ၵိူတ်ႇပဵၼ်ၵူၼ်းၶႃႈၼႆႉ တူဝ်သွင်ၸႂ်ၼၵ်းလူး လဵၵ်ႉလၢႆၶိူဝ်းၸဝ်ႈၵဝ်ႇ ၵုင်ႇမုၼ်လဵၵ်ႉလၢႆၼႆႉယႂ်ႇ သူႁၵ်ႉၸႂ်တိူဝ်ႉလူး ၸင်ႇဝႃႈတႆးလၵ်းၸၢဝ်းတႆး လဵၵ်ႉႁဝ်းမီးၵႃႈၶၼ်သုင်။ Good morning. Good morning, teacher. Take a seat. Thank you, teacher. Good morning, teacher. Sit down, please. Thank you, teacher. Good morning. Good morning, teacher. Okay, sit down, please. Thank you, teacher. ႁဝ်းၶႃႈၵူၼ်းၼုမ်ႇ လွင်ႈမုင်ႈမွင်း ၽူႈၵေႃႉထူဝ်းႁူဝ် သူႁိၼ်ပၢင်လူင်ဢိူၺ်း လိူၵ်ႈႁွင်ႉမႃးပၼ်။ ပိုၼ်းလီဝၼ်းမႂ်ႇ သႅၼ်လၢၼ်ႉၵူၼ်း ပႂ်ႉထူပ်းႁူပ်ႉဝႆႉယူႇ။ ပဵၼ်ပုၼ်ႈၶိူဝ်းလႄႈတႆး ၽွမ်ႉတႆး ဢမ်ႇယၢပ်ႇယွမ်း။ မၢဝ်ႇသၢဝ်လုၵ်ႈတႆး တီႈဢွင်ႈတႆး တိုၵ်ႉၸပ်းလၢၵ်ႇၼႆႉ တႃႇၶီႇမိူဝ်းသမ်ႉ ပဵၼ်ႁိူဝ်းသွင်လမ်း ဝိုၼ်းၵႂၢင်ႈပုၼ်ႈတႆး။ ပေႃးၵႆသင်ပႆၼၼ်ႉ ၵၢၼ်လႄႈၵၢၼ်ပႂ်ႉဝၢၼ်ႈလီ သွၼ်တႃႇၵေႃႉလဵဝ်ႁိုဝ်မုင်ႈမွင်း သွၼ်တႃႇၵူၼ်းၼမ်ပႂ်ႉၸဝ်ႈဢလွင်း တေလႆႈၸုၵ်းယိုၼ်းၼႄ တေလႆႈမူပႃႇၼႃႇ ၵေႃႈၸႂ်မၼ်းပဵၼ်သွင်သဵၼ်ႈတၢင်း ပၼ်လုၵ်ႈလၢင်းၼုမ်ႇၸၢႆးလႄႈယိင်း တေလႆႈၸိုင်ပဵၼ်ၼေႃႇတဵၼ်းၶိူဝ်းၸွင်ႇႁိုဝ်လႆႈ။ ႁဝ်းၶႃႈၵူၼ်းၼုမ်ႇ လွင်ႈမုင်ႈမွင်း ၽူႈၵေႃႉထူဝ်းႁူဝ် ၸဝ်ႈဢိၼ်ပၢင်လူင်ဢိူၺ်း လိူၵ်ႈႁွင်ႉမႃးပၼ်။ ပိုၼ်းလီဝၼ်းမႂ်ႇ ႁူဝ်လၢၼ်ႉၵူၼ်း ပႂ်ႉထူပ်းႁူပ်ႉဝႆႉယူႇ ပဵၼ်ပုၼ်ႈၶိူဝ်းလႄႈတႆး ၽွမ်ႉတႆး ဢမ်ႇယၢပ်ႇယွမ်း။ မၢဝ်ႇသၢဝ်လုၵ်ႈတႆး တေဢဝ်တႆးပဵၼ်ၸွမ်းလင်ၼႆႉ တႃႇၶီႇမိူဝ်းသမ်ႉ ပဵၼ်ႁိူဝ်းသွင်လမ်း ဝၢၼ်ႈၵႂၢင်ႈပုၼ်ႈတႆး။ ပေႃးၵႆသင်ပႆၼၼ်ႉ ၵၢၼ်လႄႈၵၢၼ်ပႂ်ႉဝၢၼ်ႈလီ သွၼ်တႃႇၵေႃႉလဵဝ်ႁိုဝ်မုင်ႈမွင်း သွၼ်တႃႇၵူၼ်းၼမ်ပႂ်ႉၸဝ်ႈလွင်း တေလႆႈၸုၵ်းယူႇၼႄ တေလႆႈမိူဝ်း ဢၼ်ၶေႃႈထီႉၼိုင်ႈၼႆႉ တႃႇၶႂ်ႈမေႃဢင်းၵိတ်ႉ ၶႂ်ႈႁဵၼ်းဢင်းၵိတ်ႉၼၼ်ႉ။ ၶေႃႈထီႉသွင်ၼႆႉ တႃႇၶႂ်ႈႁူႉပိုၼ်းတႆးဢႃႈ တႃႇၶႂ်ႈႁူႉပိုၼ်းတႆး။ ပေႃးယဝ်ႉၵႂႃႇၵႃႈၼႆႉယဝ်ႉ ပေႃးဢင်းၵိတ်ႉၶႃႈလႅၼ်ႇ ၶႃႈၶႅင်ႈယဝ်ႉၼႆ ၶႃႈဢၼ်တေၵႂႃႇလဵပ်ႈႁဵၼ်းတီႈမိူင်းၼွၵ်ႈၼၼ်ႉၼႃႇ ဢၼ်ၵႂႃႇလဵပ်ႈႁဵၼ်း လွင်ႈပၢႆးႁဵတ်းၵၢၼ်ၼႃႇ လွင်ႈသင် ဢၼ်ပႅၵ်ႇပိူင်ႈၵၼ်တင်းမိူင်းႁဝ်းၼၼ်ႉၼႃႇ။ ပေႃးလဵပ်ႈႁဵၼ်းႁူႉမႃးႁၼ်မႃးၼႆ ၶႃႈၶႂ်ႈမႃးၸွႆႈတီႈဝၢၼ်ႈ မႃးၸွႆႈတီႈဝၢၼ်ႈၼႆႉ ႁႂ်ႈဝၢၼ်ႈမႃးၶိုၼ်ႈၼႃႇ ႁႂ်ႈပေႃးလႅၵ်ႈလၢႆႈၼႆ ဢၼ်မိူဝ်ႈပူၼ်ႉမႃးၸိူဝ်းၼၼ်ႉ ဢၼ်ၵဝ်ႇၵဝ်ႇၸိူဝ်းၼၼ်ႉ ပေႃးၸွႆႈဝၢၼ်ႈႁႂ်ႈၶိုၼ်ႈယဝ်ႉၼႆ ၶႃႈၶႂ်ႈၸွႆႈႁႂ်ႈမိူင်းႁဝ်း မိူင်းၶႃႈယူႇၼၼ်ႉၶိုၼ်ႈယဝ်ႉ။ ပေႃးၶိုၼ်ႈမိူင်းၶိုၼ်ႈယဝ်ႉၼႆ ၶႂ်ႈၸွႆႈၼင်ႇ လႄႈမိူင်းတႆးပတ်းပိုၼ်ႉတင်းသဵင်ႈၶိုၼ်ႈယဝ်ႉၶႃႈ။ လိၵ်ႈဢင်းၵိတ်ႉၼႆႉၵေႃႈ ၶႂ်ႈဝႃႈၶႅမ်ႉၶႃႈ။ သေၵေႃႈ ၶႃႈၵေႃႈ ဢၼ်ၼႆႉ ၶႂ်ႈဢွၵ်ႇမႃးၶႅမ်ႉ လွင်ႈလဵပ်ႈႁဵၼ်းဢင်းၵိတ်ႉၼႆႉ လႄႈၵေႃႈ လွင်ႈပိုၼ်း ၸိူဝ်းၼႆႉ ၼႂ်းဢၼ်ႁဝ်းသွၼ်ယူႇမိူဝ်ႈလဵဝ် ၽိင်ႈပိူင်ပၢၼ်မႂ်ႇၼႆႉ လႆႈသွၼ်ဢၼ်ၼႆႉမႃးၼႆႉ လႆႈႁူႉမႃးလွင်ႈလၢႆးယူႇလၢႆးသဝ်း ၸူဝ်ႈပၢၼ်ၵူၼ်းႁဝ်း ၵိူတ်ႇပဵၼ်ၵူၼ်းမႃးၵေႃႉၼိုင်ႈၼႆႉ တႃသုမ်းၸႂ်ၼႃႇ တႃႁႂ်ႈမျၢတ်ႈၼႃႇ။ ၵေႃႈႁူႉၶိုၼ်ႈမႃး တေႁႂ်ႈယူႇၼႂ်းၵႄႈၵၢင်ၵူၼ်းတင်းၼမ်ၸိူဝ်းၼႆႉ။ ဢၼ်လႅၵ်ႈလၢႆႈတႄႉ မိူၼ်ၸိူင်ႉၼင်ႇ ယူႇႁိူၼ်းၵေႃႈ တိတ်းၾူၼ်းႁႃႉ ယၢင်ႇၸိူင်ႉၼႆၵေႃႈ ၽႂ်မႃးယူႇၼႆၼႆ ႁဝ်းဢမ်ႇလႆႈလဵၼ်ႈၾူၼ်းၼေႃႈ ႁဝ်းဢမ်ႇလႆႈၵပ်းသိုပ်ႇလူၵ်ႈတင်းၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ႁဝ်းလႆႈလႅၵ်ႈလၢႆႈတူဝ်ႁဝ်းမႃး ယဝ်ႉၵေႃႈ မိူၼ်ၸိူင်ႉၼင်ႇ ႁူင်ၽၵ်းဢႃႉ ယၢင်ႇၸိူင်ႉၼႆၵေႃႈ မေႃမႃး ႁူႉမႃး ယဝ်ႉၵေႃႈ လွင်ႈၵၢၼ်လၢတ်ႈဢင်းၵိတ်ႉၸိူင်ႉၼႆတႄႉ ၶႅၼ်းမႃးလိူဝ်ၵဝ်ႇတႄႉတႄႉၶႃႈ။ ဢေႃႈၶႃႈ။ ၽႃႇသႃႇထႆး ယဝ်ႉၵေႃႈ ၵႂၢမ်းမၢၼ်ႈ တီႈပိူၼ်ႈ တီႈၼႆႈ ၶဝ်ၸႂ်ႉတင်းၼမ်ၶႃႈ၊ ၽႃႇသႃႇထႆး ၽႃႇသႃႇမၢၼ်ႈ ဢင်းၵိတ်ႉ ၶႄႇ ၸိူဝ်းၼႆႉ ၸွမ်းၼင်ႇဢၼ်ၶႃႈလႆႈ မိူၼ်ဝႃႈ မၼ်းၶိုၼ်ႈယႂ်ႇမႃး တွၼ်ႈတႃႇၶႃႈတႄႉ ၸဝ်ႈၶႃႈမႃးသေၼႆႉၼႆႉ ဢင်းၵိတ်ႉၶႃႈၵေႃႈ လီမႃး ၶႅမ်ႉမႃး လိူဝ်သေၵဝ်ႇ တႄႉတႄႉဝႃႈဝႃႈ လႆႈပွင်ႇၸႂ်ဝႃႈ ပေႃးႁဵၼ်းဢင်းၵိတ်ႉၼႆႉ မၼ်းပဵၼ်ၸိူင်ႉႁိုဝ် ၸိူင်ႉၼႆ။ လႅၵ်ႈလၢႆႈမႃးတင်းၼမ်ၶႃႈ။ မိူၼ်ဝႃႈ မိူဝ်ႈႁဝ်းယူႇတီႈႁိူၼ်း မိူဝ်ႈႁဝ်းယူႇတီႈၵျွင်းႁဝ်း မိူၼ်ဝႃႈ ႁဝ်းဢမ်ႇလႅၵ်ႈလၢႆႈသင် မိူၼ်ႁဝ်းလဵၼ်ႈၵေႃႉ ဢူၺ်းၵေႃႉႁဝ်းၵေႃႈ ႁဝ်းတႅပ်းတတ်းဝႃႈ ဢူၺ်းၵေႃႉၵေႃႉၼႆႉ ႁဝ်းဢမ်ႇၶႂ်ႈလဵၼ်ႈၵေႃႉ ၵေႃႉၼႆႉဢမ်ႇၶႂ်ႈလဵၼ်ႈၵေႃႉ ၸိူင်ႉၼႆ။ ပေႃးဝႃႈႁဝ်းမႃးတီႈၼႆႈ ႁဝ်းပဵၼ်မူႇပဵၼ်ၸုမ်းလဵၼ်ႈၵေႃႉ ၸိူင်ႉၼႆ လႅၵ်ႈလၢႆႈမႃး။ ၸၼ်ႉၼႆႉတႄႉ ၵပ်းတတ်းဝႆႉၶႃႈ။ မၼ်းၼင်ႇ ၵူၼ်းယၢမ်ႈႁဵၼ်းၸိူဝ်းၼႆႉၵေႃႈ မႃးႁဵၼ်းၵေႃႈမီးၶႃႈ။ ၵူၼ်းဢွင်ႇၸၼ်ႉ 11 မႃးႁဵၼ်းၵေႃႈမီးၶႃႈ။ ဢႃႇယုၵေႃႈ တႅပ်းတတ်းဝႆႉၶႃႈ။ ၼႂ်းၼိုင်ႈဝၼ်း ၵၢၼ်ႁဵၼ်းႁဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈပၢႆးၸဝ်ႉၼႆႉ ထႃႈ 2 လိူၼ်လႅၵ်ႈယဝ်ႉၼႆႉ ႁဝ်းတေႁဵၼ်း ၵရႅမ်ႇမႃႇ။ ၵရႅမ်ႇမႃႇၼႆႉ ပဵၼ်ပိူင်ၶွင်ထႅဝ်လိၵ်ႈ။ ယဝ်ႉၵေႃႈ ႁဝ်းတေမီး ဢိၼ်ႇထရႃႇၶျိူင်း။ ဢိၼ်ႇထရႃႇၶျိူင်းၼႆႉ မၼ်းတေပဵၼ် မိူၼ်ၼင်ႇ ဢုပ်ႇၵၼ် ၽိုၵ်းလၢတ်ႈ ၸိူင်ႉၼႆၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထိင်းသိမ်းသၽႃႇဝ World Environment Day လႄႈ ႁဝ်းၶႃႈလုၵ်ႈႁဵၼ်းတီႈယၢင်းပူး လႆႈဢွၼ်ၵၼ်ဢွၵ်ႇမႃး ႁဵတ်းဝၢၼ်ႈလွင်ႈမိူင်းသႂ် ၽၢႆႇတၢင်းၼွၵ်ႈၶႃႈ။ Come and fly away with me. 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 Come and fly fly away with me. Don't you be afraid, everything will change, you and me. မိူဝ်ႈၼႆႉၵေႃႈ လႆႈမႃးၽဵဝ်ႈ မႃးႁဵတ်းလွင်ႈမူတ်းသႂ် လၢႆလၢႆဝၢၼ်ႈၶႃႈၼေႃႈ။ မိူၼ်ၸိူင်ႉ ဝၢၼ်ႈလႆလူင် ဝၢၼ်ႈၵၢတ်ႇ ၸိူဝ်းၼႆႉၶႃႈ။ ဢေႃႈ ၵူၼ်းၼုမ်ႇႁဝ်းၶဝ် ၼႂ်းမိူင်းတႆးႁဝ်းၶဝ်တင်းသဵင်ႈ ႁႂ်ႈပေႃးႁူႉထိုင်ၵၼ်လႆႈ လွင်ႈႁဵတ်းၶယႃႇ လွင်ႈပတ်းၽဵဝ်ႈ လွင်ႈမူတ်းသႂ် လွင်ႈႁဵတ်းၶယႃႇ ၸွမ်းၶွမ်းႁဝ်းၶဝ် ႁဝ်းၵူႈၵေႃႉ ႁဝ်းၵူႈၵူၼ်းၶႃႈ မီးပုၼ်ႈၽွၼ်း မီးၼႃႈတီႈသေလႄႈ တေလႆႈဢွၼ်ၵၼ်မႃးၽဵဝ်ႈမႃးပတ်း ၸွမ်းႁွမ်းႁဝ်းဢႃႈ ၸွမ်းၼႂ်းႁိူၼ်းၼႂ်းႁဝ်းဢႃႈ ၸွမ်းမိူင်းႁဝ်းဢႃႈ ၶႃႈၼေႃႈ။ ၵွပ်ႈဝႃႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၼႆႉ ပဵၼ်ထူင်ၶယႃႇလၢႆလၢႆ ပုၼ်ႈတႃႇၵူၼ်းၼုမ်ႇမိူင်းတႆးႁဝ်းၶဝ်ၼႆႉ လီၶေႃးၶူမ်တႄႉတႄႉၶႃႈ။ ႁဝ်းလူဝ်ႇဢွၼ်ၵၼ်ၽဵဝ်ႈ ဢွၼ်ၵၼ်ပတ်း ၸွမ်းတီႈယူႇၽႂ်တီႈယူႇမၼ်းၵႂႃႇ ပုၼ်ႈတႃႇၶဝ်ႈတၢင်းမိူဝ်းၼႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႆၶႃႈၼေႃႈ။ One, two, three. We're rising, we're falling, we make it through. We're climbing, we're soaring, a thousand views. ၶႃႈႁဝ်းၶႂ်ႈမၢၵ်ႇလၢတ်ႈၼႄပီႈၼွင်ႉၶဝ် ႁႂ်ႈၸွႆႈၵၼ်ထိင်းသိမ်းသၽႃႇဝႁဝ်းၶႃႈ။ ယွၼ်ႉပိူဝ်ႈပလၢတ်ႉသတိၵ်ႉၼႆႉ မၼ်းဢမ်ႇႁဵတ်းပၼ်ၽွၼ်းလီႁဝ်း။ ႁႂ်ႈၸဵမ်လဵၵ်ႉၼုမ်ႇထဝ်ႈ ႁႂ်ႈဢွၼ်ၵၼ်မေႃထိင်းသိမ်းသၽႃႇဝႁဝ်းတင်းသဵင်ႈၶႃႈ။ Come and fly away, come and, come and fly away, come and fly away with me. Something's gonna bring the change. Journeys we are meant to take. We're falling, we make it through. We're climbing, we're soaring, a thousand views. ၶႃႈႁဝ်း မိူဝ်ႈၼႆႉ ဢွၼ်ၵၼ်ၵဵပ်းၶယႃႇ ပလၢတ်ႉသတိၵ်ႉၼၼ်ႉၵေႃႈ ႁဝ်းတေယႅၵ်ႈဝႆႉဝႃႈ ဢၼ်မေႃၼဝ်ႈ ဢၼ်မေႃၼဝ်ႈ ဢၼ်ပဵၼ်ထူင်ပလၢတ်ႉသတိၵ်ႉၼႆႉၵေႃႈ ႁဝ်းတေယႅၵ်ႈဝႆႉတႄႉတႄႉၼႆလႄႈ ဢွမ်လဵၵ်းၸိူဝ်းၼႆႉ ဢွမ်မၢၼ်ႇၸိူဝ်းၼႆႉ ႁဝ်းတေယႅၵ်ႈဝႆႉတႄႉတႄႉၶႃႈ။ Somewhere close to harmony, when the world is sound asleep. Something's gonna bring the change. Journeys we are meant to take. Something at the edge of space, calling us to fly away. Don't you be afraid, everything will change. You and I, jumping off the edge. They say dreamers never die, so come and fly, come and fly, come and fly away with me. Okay, one, two, We're rising, we're falling, we make it through. We're climbing, We were drowning mountains just to find the loudest seas. We set down by the fire, knowing we're going higher, but we didn't know that yet. So if you want something to hold on to, gotta find it first. But here I am, 'cause I've been laying under palm trees, waiting for the summer, knowing there's nowhere to go. 'Cause I am happy on this island, wanna be my farmland. I don't ever want to leave. I'm in a tropic club. I remember the ocean. Memories die out too hard. But we were traveling the mountains just to find the loudest sea. ဢူဝ်ႇၶေႇ ပဵၼ်ႁိုဝ်ၽွင်ႈၶႃႈ ပႆမႃးထိုင်ၼႆႉၼႆႉ ပဵၼ်ႁိုဝ် တူၺ်းၼႃႈ တူၺ်းၼႃႈ လဵဝ်ၵေႃႈ ၵေႃႈ ၵူၼ်းၶိုၼ်ႈလွႆၶႃႈ ဝၼ်းၼႆႉ ၶိဝ်းၶိဝ်း။ ၸိူဝ်းဢၼ်ႁၼ်ယူႇၼႆႉၵေႃႈ ပဵၼ်ဝၢၼ်ႈၼိူဝ်လွႆၶႃႈၼေႃႈ ဢၼ်ႁဝ်းၶႃႈ ၸဝ်ႈၶူးၸေႃးတိ ဢၼ်ႁဝ်းၶႃႈ လုၵ်ႈႁဵၼ်းၵျွင်းယၢင်းပူးလႄႈ မီးၸဝ်ႈၶူးၸေႃးတိၵ ဢွၼ်ႁူဝ်သေ ဢဝ်တၢင်းၵိၼ်ၶိုၼ်ႈမႃးပၼ်ၶဝ်ၼေႃႈ မႃးၸႅၵ်ႇ ယဝ်ႉၵေႃႈ မႃးလဵပ်ႈႁဵၼ်းတူၺ်းဝႃႈ တီႈၼိူဝ်လွႆဢီႇၵုၼ်ၼႆႉ ၶဝ်ဢဝ်ယူႇၶဝ်ၵိၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၸိူဝ်းဢၼ်ႁၼ်ယူႇၼႆႉၵေႃႈ ပဵၼ်ၶေႃႈသဵမ် ၼမ်ႉမၼ်း ၼမ်ႉၼူမ်း ယဝ်ႉၵေႃႈ ၶဝ်ႈမုၼ်းၵမ်ႈၽွင်ႈ ဢၼ်ဢဝ်မႃးလူႇဝႆႉတီႈၼႂ်းဝၢၼ်ႈၼႆႉၶႃႈၼေႃႈ ၼိူဝ်ဢီႇၵုၼ် မီးဝႆႉတီႈၼိူဝ်လွႆ တၢင်းၵဵင်းတုင်ၼႆႉၶႃႈၼေႃႈ ပဵၼ်ဝၢၼ်ႈဢွၼ်ႇ ႁင်းမၼ်းၶေႃၶေႃ တိုၵ်ႉပဵၼ်သၽႃႇဝ ၵူႈမဵဝ်းမဵဝ်းဝႆႉ ပဵၼ်ၸဝ်ႈၶူးၸေႃးတိၵလႄႈ ဢိၵ်ႇတင်းလုၵ်ႈဢွၼ်ႇႁူင်းႁဵၼ်း ၵျွင်းယၢင်းပူး လႆႈဢွၼ်ၵၼ် ၸူႉငိုၼ်းႁႄ ယဝ်ႉၵေႃႈ သိုဝ်ႉမႃးဝႆႉလူႇတၢၼ်းၶဝ်ၶႃႈၼေႃႈ ပဵၼ်ၶေႃႈသဵမ် ၼမ်ႉမၼ်း လႄႈ ယဝ်ႉၵေႃႈ ၼမ်ႉၼူမ်း ၸိူဝ်းၼႆႉၶႃႈ။ ႁိူၼ်းဢၼ်ႁၼ်ယူႇမိူဝ်ႈလဵဝ်ၼႆႉၵေႃႈ တေပဵၼ်ႁိူၼ်းပီႈၼွင်ႉဢီႇၵုၺ်ၼႆႉၶႃႈၼေႃႈ။ ယူႇၼိူဝ်လွႆၼႆႉတႄႉ ၶႂ်ႈဝႃႈ တတ်းၶၢတ်ႇၸၢၵ်ႇလူၵ်ႈၽၢႆးၼွၵ်ႈၵမ်းလဵဝ်ၶႃႈၼေႃႈ။ ၶဝ်တေၼုင်ႈၶူဝ်းၶဝ်ႁႄ ယဝ်ႉၵေႃႈ ၶဝ်တေပေႃးမိူၼ်ပိူၼ်ႈ ၶဝ်ပႆႇယွမ်းႁပ်ႉလူၵ်ႈတၢင်းၽၢႆးၼွၵ်ႈၼႆႉၶႃႈၼေႃႈ။ ၼႆႉ ၶူဝ်းၵေႃႈတေပဵၼ်ၶူဝ်းၶဝ်ႁဵတ်း ၶူဝ်းႁဵတ်းဢဝ်ၼုင်ႈႁႅင်းၵွႆးၶဝ်။ ႁိူၼ်းၶဝ်ၵေႃႈ ယူႇၸွမ်းၵၼ်လၢႆၵေႃႉၶႃႈၼႃႇ။ 1 ပီၼႆႉ ၶႂ်ႈဝႃႈ ၶဝ်တေမီးၶၢဝ်းယၢမ်းတၼ်းၶႃႈ ၵႃႈႁိုဝ်ၶႃႈၼႃႇ။ တူၺ်းတူၺ်းၵေႃႈ ၵမ်းလူဝ်ႇမုင်းၶႃးဝႃႈ လူဝ်ႇလွမ်ႉႁူဝ်ႉဝႃႈ ႁႃၽိုၼ်းဝႃႈ ၸိူင်ႉၼႆၵေႃႈ ၸိူင်ႉၼႆၶႃႈၼေႃႈ။ တၢင်းၼႃႈပုၼ်ႉသမ်ႉ တေပဵၼ်ၼႂ်းမိူင်း တူဝ်မိူင်းၵဵင်းတုင်ၼႆႉၶႃႈၼေႃႈ။ ဢၼ်ၼႆႉ ၶဝ်ယူႇဝႆႉၼိူဝ်လွႆၼႆႉ ပေႃးယူႇတၢင်းၼိူဝ်ၼႆႉၵေႃႈ ႁၼ်မူတ်းၶႃႈၼႃႇ။ ၼႆႉသမ်ႉပဵၼ် ပီႈၼွင်ႉယၢင်းပူးၶဝ်ၶႃႈဝႃႈ ၶိုၼ်ႈမႃးၼိူဝ်လွႆ မႃးၵူမ်ႈၼႃႈၵၼ်ဢိတ်းၼိုင်ႈၶႃႈၼႃႇ။ တႄႉလႃႈ ၵူၼ်းမႃးတူၵ်းလိုၼ်း ၵူၼ်းလူင်တၢင်း တီႈၵူၼ်းမႃးတူၵ်းလိုၼ်းၼႆႉၼႃႇ ၵွင်တၢင်းၼႆႉ ၽႂ်ၸူဝ်း ၽႂ်ၵွင် ၽႂ်ၵူၼ်းၸူဝ်းၵွင်တၢင်း။ ႁဵတ်းသင်လႄႈ ႁဵတ်းသင်လႄႈ ၵွင်တၢင်း။ တၢင်းၼမ်ၼႃႇလႄႈ ၵေႃႈပီၵၢႆမႃးဢိူဝ်ႈ မႃးလၢႆပီဢိူဝ်ႈ။ မီးၵေႃႉသၢမ်ၵေႃႉ ၵူၼ်းမႂ်ႇ။ ယႃႇပဵၼ်ၸိူင်ႉႁိုဝ် ၶိုၼ်ႈလွႆပဵၼ်ၸိူင်ႉႁိုဝ်။ ႁဵတ်းသင်ၵေႃႈ ႁႆႈဝႃႈၼႆၼေႃႈ။ ၵၢၼ်လွႆလႄႈႁႆႈၼေႃႈ။ တူၺ်းၼႆၼေႃႈ တူၺ်းၼႆၼေႃႈ တူၺ်း။ My liberation. I'm moving strong, I'll get it done. I'm alright. Might be shaken, but not stirred. ၵူၼ်းႁိူၼ်းၶဝ်ဝႃႈ တႄႉၶႃႈလႄႈ ၼင်ႈၼႆ ပေႃးဢမ်ႇႁူႉတူဝ် ၶိင်းဢိတ်းၼႆ။ သွင်ၵေႃႉၼႆႉ ၼၢႆႇပိူၼ်ႈၶႃႈ ပိူၼ်ႈၽူႈလၵ်ႉၽူႈၸူၼ်ဝႃႈ မၼ်းပေႃးၶႅမ်ႉဝႃႈ ၶႃႈႁႆႈၶႃႈၼႆႉ ၵေႃႉၼႆႉ ႁႆႈယင်းၼႆပိူၼ်ႈဝႃႈ။ တေထူၼ်ႈၶွပ်ႈၶူပ်ႇ ႁူင်းႁဵၼ်းႁဝ်း 19 ပီ ၼင်ႇသၽေႃး တေမီးမင်ႇၵလႃႇဝၼ်း တေတၢင်ႇႁူင်းႁဵၼ်းမႃးၼႆ ႁဝ်းၶူးသွၼ်တင်းသဵင်ႈၼႂ်းႁူင်းႁဵၼ်း တေလႆႈဢွၼ်ၵၼ်ဝႆႈၽြႃး ၼင်ႈသမႃႇထိ ပဵၼ်သွၼ်မဵတ်ႉတႃႇၼႆ ၶဝ်ႈမႃးဝႆႈၽြႃး။ ၶဝ်ႈမႃးၼႆ။ ဢေႃႈၶႃႈ ၶၢဝ်ႇမၢႆႁဝ်းၶႃႈ တေမီးယူႇႁႃႈၶေႃႈ။ လွင်ႈတူင်ႉၼိုင်ႁဝ်း ဝၼ်းမိူဝ်ႈၼႆႉ ဝၼ်းထီႉ 1 လိူၼ်ၸူႇလၢႆႇ လႄႈ 2019။ ၶိုင်ႈၼိုင်ႈၶွင်ႁဝ်းဢႃႈ ၸဝ်ႈၵဝ်ႇၼႆႉ တေၶႂ်ႈဝႃႈ မီးပႃး သၢမ်ၵူၼ်းၼိုင်ႈၵူၼ်းၼၼ်ႉ ၶႂ်ႈဝႃႈ ပႃးယၢမ်းၵူႈလင် ပိူၼ်ႈလႄႈ တေဢဝ်လွင်ႈၼႆႉမႃးၶႆႈၼႄဢိတ်းၼႃႇၶႃႈ။ ၶူၼ်ႉၶိုၼ်း ၶိုၼ်းလင်ဢိတ်း ၼင်ႇႁိုဝ်တေပဵၼ်။ သၢင်ႈပဵၼ်ၸဝ်ႈၶူးလူင်ၶႃႈ ၸဝ်ႈၶူးသဝိၵႃႉ ႁွင်ႈၸဝ်ႈၶုၼ်ၸွမ်ၽႃႉမုၼ်းမီး လႄႈ တီႇၶျႃႇၶႃႈ ၵေႃႈယိၼ်းၸူမ်း မႂ်ႇသုင်ထိုင် ၵေႃႈ တီႈသဵင်ႈၶႃႈ။ ၵူႈၵေႃႉ ႁဵတ်းသင်သေဝႃႈ ႁႅင်းၸႂ်ႁႂ်ႈပဵၼ်ပိူင်လူင် မၼ်းဝႃႈၸိူင်ႉၼၼ်ၼႆဝႃႈ ၵေႃႈမႃးႁဵၼ်း ၸူဝ်ႈမႃးၼႆႉၵေႃႈ ၵႂၢမ်းဢင်းၵိတ်ႉၵေႃႈ ၶဝ်လႆႈမေႃ လႆႈဝႃႈ မေႃၼေႃႈ ဝႃႈၵေႃႈ ဝႃႈၶိုၼ်ႈၶတ်းဢေႇၵမ်းလဵဝ် လႆႈဝႃႈ ၵႂႃႇမီးၶိုၼ်ႈလႆႈၸွမ်းပိူၼ်ႈ တေႃႇထိုင်မိူဝ်ႈလဵဝ်။ သီႇဢီႇဢူဝ်ႇ ဝႆႉမိူၼ်ၵၼ်။ ၽိူဝ်ႇပေႃးႁဝ်းၵႂႃႇၶိုၼ်ႈမႃး မႄႈႁဝ်းပၢၼ်တၢႆၵေႃႈလႆႈၶိုၼ်ႈၼႃႇ။ ပေႃးႁဝ်းမႃး ၽိူဝ်ႇမႃးၵေႃႈ မႃးႁၼ် ဢူဝ်း ထိုင် ၶႃႈၵေႃႈ ယူႇၸွမ်းပေႃႈမႃး တေႃႇပေႃးထိုင် ၸၼ်ႉၸဵတ်း ၼွင်ႉၵေႃႈ လႆႈပၼ်ၼၢႆးႁဝ်းလဵင်ႉလူဝႆႉ ၽိူဝ်ႇထိုင်ၸၼ်ႉၸဵတ်းယဝ်ႉ။ ၶႃႈယိၼ်းၸူမ်းၶွပ်ႈၸႂ်ထိုင် ၵူၺ်းၵေႃႉ မႄႈၶဝ်တင်းသဵင်ႈ ယင်းၶွႆႈရၢပ်ႈပၢႆၵႂၢမ်းဝႆႉတီႈၼႆႈ ၽြႃးယွတ်ႈသူးပၼ် မေႃသွၼ်လႄႈ သင်ႇၶႃႇ ၵူႈတူၼ်ၵူႈပႃး ၸိုင်မီးၸဵမ်ၸႂ် ႁႂ်ႈဢသၢၵ်ႈယၢဝ်းယိုၼ်း ႁႂ်ႈယူႇလီမီးငိုၼ်း ႁႂ်ႈသဵင်ႈသဵင်ႈ ႁႂ်ႈလီပိုၼ်းပိုၼ်း ယွတ်ႈသူးသင်ၵေႃႈ ႁႂ်ႈပဵၼ်မိူၼ်ၼင်ႇၵၼ် တႄႉသေၶႃႈ။ Is Yang Lu Pong. I'm a student. I have been learning here for 3 months, and I know that it's not enough for me to be To be present at this public speaking course. First, I would like to thank to Venerable Jasonika, founder of this school, the organizer of this school. I'm a student. I have been learning English for near 7 months, and I know that it's not enough for me to be perfect at speaking English, because my great aim is to go to New York. I need to good at English. Of the hands that of the healthy act. To the set, my mother gave me it. I'm going under, and this time I fear there's no one to save me. This all and nothing really got away, you're driving me crazy. I need somebody to hear, somebody to know, somebody to have, somebody to hold. It's easy to say, but it's never the same. I guess I kinda like the way you numbed all the pain. Now the day bleeds. ၼႆႉပဵၼ်ၶုတ်း လုၵ်ႈႁဵၼ်းပီ 2019 ၶုတ်းၼမ်ႉမေႃႇ ၶုတ်းၵိၼ်ၸႂ်ၶႃႈၼေႃႈ ၶုတ်းတႃႇႁူတ်းၼမ်ႉသူၼ်ၼႆၶႃႈၼႃႇ ၶုတ်းၵိၼ်ၸႂ် ၼမ်ႉသႂ်လီၼႃႇ ဢဝ်ၼမ်ႉဢွၵ်ႇဝႆႉဢႃႈၼႃႇ လၢႆသွၵ်ႇဢႃႈၼႃႇ ပႆႇပေႃးဢႃႈ ၵႃႈၼႆႉပႆႇပေႃးဢႃႈ။ 32ၼႆႉ ဢၼ်ၼၼ်ႉ တိုၼ်းၸူဝ်းၵူၼ်းၼႆၶႃႈ။ ဢူဝ်း။ ၵူၼ်းၵေႃႉမၼ်းၵေႃႈ မီး 42 ၵၼ်ၼေႃႈ။ ႁူတ်းမႃး ႁူတ်းမႃး ၵူၼ်း ဢိူဝ်ႈ ပႆႇပေႃးၼေႃႈ။ တေဢဝ်ထႅင်ႈၵႃႈႁိုဝ်။ ဢူဝ်း ၺႃးၶီႈၵူမ်ႇပိူဝ်ႉငမ်းလဵဝ်။ Just to know how it feels. It's easy to say, but it's never the same. I guess I kinda ဢႃးလူဝ်း ဢမ်ႇႁၼ်သင်ယူႇ ဢမ်ႇႁၼ်သင်။ ယိၼ်းသဵင်ယူႇၵႄႈ ယိၼ်းသဵင်ယူႇၵႄႈ ပေႃးၶႂ်ႈလၢတ်ႈၵေႃႈ လၢတ်ႈလႆႈ လၢတ်ႈလႆႈ။ မိူဝ်ႈလဵဝ်ႁဝ်းမႃးႁဵတ်းသင် မိူဝ်ႈလဵဝ်ႁဝ်းမႃးႁဵတ်းသင်။ မႃး မႃးဢဝ်ပႃၸွမ်းႁဝ်း။ ပႃၼႆႉ မီးပႃ မီးပႃ မႃးဢဝ်ၼမ်ႉသႂ်ႇၼွင်။ ယွၼ်ႉဝႃႈၼွင်ႁဵတ်းသင် ၼွင်ႁႅင်ႈဢေႃႈ။ ၽႆးလၢမ်းၽႃႈတီႈ ၽႆးလၢမ်း 7 ဝၼ်း ပႃတၢႆၵူႈဝၼ်းၼႃႇ။ ၽႆးလၢမ်းၽႃႈတီႈ ဢီႈၼၼ်ႉ ဢိူဝ်ႈ မႆႉၼႄႇ မၼ်းပႆႇမႆႈ ဢဝ်မႃးသႂ်ႇ ဝၼ်းၽင်သၢမ်ပွၵ်ႈ။ ဢူဝ်ႈ လၢမ်းၽႃႈတီႈ ႁိူၺ်း ၵမ်းၼႆႉ ၵမ်းၼႆႉ ပႅင်ႇ ပႅင်ႇ ယႃႇပႆလၢမ်းယႂ်ႇၵေႃႈယဝ်ႉ။ ၵိၼ်ၼႃႇ ၵိၼ်ၼႃႇ ၵိၼ်ၸႂ်ပႃႇတူႇပႃႇၼေႃႈၵႂႃႇၽင် ဢၼ်ၼႆႉ လပ်းမုၵ်ႉၼႄႇ ယုၵ်ႉၶိုၼ်ႈၼႄႇ ဢဝ်မႆႉသႂ်ႇၶိုၼ်ႈၼႄႇ။ ဢိူဝ်ႈ ၽႆးမႆႈၶဝ်ႈၼႆႉ ၸိပ်းႁၢႆမူတ်းၼႃႇ။ မီးလၢႆမႆႉ မၼ်းလုၵ်ႉၼႆၼၼ်ႉ။ ဢဝ်လူးပေႃႈ မၼ်းထိုင်ဝႆႉၵၼ်ၼႃႇၵေႃႈပေႃႈ။ 6.5 hours later. 3:28 a.m. ဢေႃႈ ၸီႇပႃ ၸီႇပႃ။ ဢူဝ်ႇၶေႇ ဢူဝ်ႇၶေႇ။ ဢဝ် ၵူဝ်တေမႃးၵိၼ်ၵိၼ်ၼႃႇ ၵေႃႈၶွင်ဢၼ်ၼၼ်ႉ ပဵၼ်ပႃလမ်ယဝ်ႉၼႃႇ။ ၸိူင်ႉၼၼ်တႄႉတႄႉၼၼ်ႉၼေႃႈ ဢဝ်ၽဝ်ပႅတ်ႈႁႃႉ။ Now they are drawing the picture by explaining. Just tell them, what is that? A toy? How much do you sell? 25,000 kyats. Oh, that's too expensive. Won't buy it. That is our class today, and this is the activity that they are practicing to sell something. It's the market. What is that? A gun? So you can keep me inside the pocket of your ripped jeans, holding me closer till our eyes meet. You won't ever be alone. Wait for me to come home. Loving can heal. Loving can mend your soul. And it's the only thing that I know, know. I swear it will get easier. Remember that with every piece of you. And it's the only thing we take with us when we die. We keep this love in a photograph. We made these memories for ourselves, where our eyes are never closing, our hearts were never broken, time's forever frozen still. So you can keep me inside the pocket of your ripped jeans, holding me closer till our eyes meet. You won't ever be alone. And if you hurt me, well, that's okay, baby. Only words bleed inside these pages. You just hold me, I won't ever let you go. Wait for me to come home. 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 Oh, you can fit me inside the necklace you got when you were 16, next to your heartbeat where I should be. Keep it deep within your soul. And if you hurt me, well, that's okay, baby. Only words bleed inside these pages. You just hold me, I won't ever let you go. When I'm away, I will remember how you kissed me under the lamppost back on 6th Street, hearing you whisper through the phone, "Wait for me to come home." Fighting flames of fire, hang on to burning wires. We don't care anymore. ၼေႃႈ ယဝ်ႉၵေႃႈ မီးဢၼ် မီးၸႂ်မဵတ်ႉတႃႇ ၵရုၼႃႇ ၵဵမ်ႈၶူၼ်ႈ မၼ်းၸဝ်ႈၵျၢင်ႉၶဝ်ႈၼႂ်းမၼ်းတႄႉၼႃႇ။ မၼ်းၸဝ်ႈၵျၢင်ႉမႃး သၢင်ႈ မိူင်းၸဝ်ႈၶိုၼ်ႈၼၼ်ႉၵေႃႈ 50 60 ၼႆႉ ဝၼ်းၼိုင်ႈ We've passed the end, so we chase forever. 'Cause this is all we know. This feeling's all we know. I'll ride my bike up to the road, down the streets, right through the city. I'll go everywhere you go, from Chicago to the coast. You tell me, hit this and let's go. Blow the smoke right through the window, 'cause this is all we know. 'Cause this is all we know. 'Cause this is all we know. Never face each other. One bed, different covers. We don't care anymore. Two hearts still beating on with different rhythms. Maybe we should let this go. ၵူၼ်းပုင်ႇ ဢမ်ႇလႆႈၵိၼ်၊ ၵမ်ႈၽွင်ႈ ဢမ်ႇလႆႈၵိၼ်၊ ၵမ်ႈၽွင်ႈ မိူဝ်းႁိူၼ်းဝႆးလူး။ လိူဝ်ၸုမ်းႁၢၼ်တီႈၼႆႈၵႃႈ၊ ၸုမ်းသင်ႇႁၢၼ်ၼေႃႈ။ ၸွင်ႇလႆႈၼမ် ၸွင်ႇလႆႈၼမ်။ ဢေႃႈ ဢူဝ်ႇၶေႇ ၵႂႃႇဢဝ်ၼၼ်ႉ ဢဝ်တၢင်းပုၼ်ႉၼႆႉ ၵႂႃႇတၢင်းပုၼ်ႉၼႆႉ။ ထၢႆႇဝႆႉ ထၢႆႇဝႆႉၵွၼ်ႇ ဝႃႈသုၵ်းဢႃႈ ဝႃႈသုၵ်းဢႃႈ ယၢင်ႇၼႆႉ ၵိၼ်ဢၼ်လိမ်းၵေႃႈၵိၼ်ၼႆႉ ဢၼ်လိမ်းၵေႃႈၵိၼ်ၼႆႉ မၼ်းပႆႇသုၵ်းဢႃႈ ဢဝ်ထၢႆႇဝႆႉၵွၼ်ႇ။ ဢဝ်လႄႈ ၶဝ်ၵႂႃႇဢဝ် ၸီႉထႅင်ႈ ၸီႉထႅင်ႈဢွႆႈ ၸီႉထႅင်ႈ ၵိၼ်ဢွႆႈ ဢမ်ႇပွၵ်ႇပိူၵ်ႇ ပႃးတီႈဢႃႈလူဝ်း။ မီးၸွတ်ႇမီးၸဵၼ်းဢႃႈ ဢွႆႈၵိၼ်ပွၵ်ႇပိူၵ်ႇၼႆႉ။ ၵူၼ်းၵိၼ်ဢွႆႈယင်း ဢွႆႈငေႃႈ ဢႃႈလူဝ်း။ ဢၼ်ၼႆႉဢၼ်ၼိုင်ႈ ဢၼ်ၼႆႉဢၼ်ယႂ်ႇ ယဝ်ႉၵေႃႈ ဢၼ်ၼႆႉဢၼ်လဵၵ်ႉဢၼ်ၼိုင်ႈ ဢၼ်ယႂ်ႇၼၼ်ႉဢၼ်ၼိုင်ႈ ဢၼ်လဵၵ်ႉမၼ်းဢၼ်ၼိုင်ႈ ဢဝ်ၶႃႈ ဢဝ်ၶႃႈ ဢၼ်ၼႆႉဢၼ်ယႂ်ႇဢၼ်ၼိုင်ႈ ၼႆႉဢၼ်လဵၵ်ႉဢၼ်ၼိုင်ႈ လႆႈသွင်ဢၼ် ဢၼ်ၼႆႉဢၼ်ယႂ်ႇ ဢၼ်ၼႆႉဢၼ်လဵၵ်ႉဢၼ် Ooh, this is all we know. I ride my bike up to the road, down the streets, right through the city. I'll go everywhere you go, from Chicago to the coast. You tell me, hit this and let's go. Blow the smoke right through the window. 'Cause this is all we know. 'Cause this is all we know. 'Cause this is all we know. Fighting flames of fire, hang on to burning wires. We don't care anymore. မၢႆသၢမ်ၸဝ်ႈ ၶႂ်ႈမီးၵူႈၼွၼ်းဝႃႈ ၶႂ်ႈၼွၼ်းၵူႈၵူႈၼၼ်ႉဝႃႈ လွင်ႈႁဵတ်းၼၼ်ႉ ၼိုင်ႈ ႁႂ်ႈမီးတူႈၵဵပ်းပပ်ႉ။ ၼႂ်းႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ်ၼၼ်ႉၼႃႇ။ ၼိုင်ႈ လွင်ႈၽၵ်းပိူင်ၵၼ် ယွႆႈယွႆႈယႅမ်ႉယႅမ်ႉ လွင်ႈၵၢၼ်ၵႂႃႇၵႅပ်ႈၵိၼ်ၵၼ် လွင်ႈၵၢၼ်တီႈၵိၼ်ၶဝ်ႈၵေႃႈလီ။ A few moments later. This feeling's all we know. I don't wanna know, no, no, no. It's taking you home, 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 home. Loving you so, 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 so. The way I used to love you now. I don't wanna know, no, no, no. It's taking you home, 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 home. Loving you so, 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 so. The way I used to love you, oh, I don't wanna know. လႅၼ် ၸၢႆးပီႈၽိူၵ်ႇလႅၼ် ၸဵမ်မိူဝ်ႈႁဝ်းလဵၵ်ႉႁဝ်းလႅင် ၸၢႆးပီႈၽိူၵ်ႇလႅၼ် ၸဵမ်မိူဝ်ႈႁဝ်းလဵၵ်ႉႁဝ်းလႅင် ဢိူဝ်ႈၼေႃႈ ဢိူဝ်ႈၼေႃႈ။ Moved to the city and I broke down crying. 4 years no call, now looking pretty in a hotel bar at night. That's all. Taking you home, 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 loving you so, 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 so. The way I used to love you, oh, I don't wanna know. 'Cause this is all we know. This feeling's all we know. It's been a long day without you, my friend. And I'll tell you all about it when I see you again. We've come a long way from where we began. Oh, I'll tell you all about it when I see you again. When I see you again. Damn, who knew? All the planes we flew, good things we've been through, that I'll be standing right here talking to you about another path. I know we love to hit the road and laugh, but something told me that it wouldn't last. Had to switch up, look at things different, see the bigger picture. Those were the days, hard work forever pays. Now I see you in a better place. See you in a better place. How can we not talk about family when family's all that we got? Everything I went through, you were standing there by my side. And now you gon' be with me for the last ride. It's been a long day without you, my friend. And I'll tell you all about it when I see you again. I see you again. We've come a long way, Yeah, we came a long way. from where we began. You know we started. Oh, I'll tell you all about it when I see you again. Let me tell you. When I see you again. First you both go out your way and the vibe is feeling strong, and what's small turn to a friendship, a friendship turn to a bond, and that bond will never be broken, the love will never get lost. And when brotherhood come first, then the line will never be crossed. Established it on our own when that line had to be drawn, and that line is what we reach. So remember me when I'm gone. How can we not talk about family when family's all that we got? Everything I went through, you were standing there by my side. And now you gon' be with me for the last ride. So let the light guide your way. Yeah. Hold every memory as you go, and every road you take will always lead you home. Oh, it's been a long day without you, my friend. And I'll tell you all about it when I see you again. We've come a long way from where we began. Oh, I'll tell you all.